ဢေႃႈၶႃႈ မႂ်ႇသုင်ပီႈၼွင်ႉတႆးတင်းသဵင်ႈၼႆႉၶႃႈၼေႃႈ။ ၸိူဝ်းၶဝ်ႈမႃးတူၺ်းၼႂ်း ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ။ ၵၢၼ်ႁဵၼ်းသွၼ်လိၵ်ႈထႆးၼႆႉၶႃႈၼေႃႈ၊ လိၵ်ႈထႆးၵႂၢမ်းထႆး ၸိူဝ်းမေႃဝႆးၼႆႉၶႃႈၼႃႇ။ ဢၼ်ၼႆႉၵေႃႈတေပဵၼ် မိူဝ်ႈၼႆႉႁဝ်းၶႃႈမႃးထိုင်တွၼ်ႈၽိုၵ်းတႅမ်ႈသၢမ်ၼႆႉၶႃႈၼေႃႈ။ မိူဝ်ႈၼႆႉၵေႃႈတေပဵၼ်တွၼ်ႈၵၢၼ်ၸႂ်ႉသရဢဝ်ၼႆႉၶႃႈၼေႃႈ၊ ယဝ်ႉၵေႃႈသရဢမ်ၼႆႉၶႃႈၼေႃႈ။ ဢၼ်ၼႆႉၶႃႈၼႃႇ ဢၼ်ၼႆႉပိူၼ်ႈတေႁွင်ႉဝႃႈ သရဢမ်ၼႆႉၶႃႈ သရဢဝ်ၼႆႉၶႃႈၼေႃႈ၊ ယဝ်ႉၵေႃႈဢၼ်ၼႆႉသရဢမ်ၼႆႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈ ၵွၼ်ႇတေႁဵၼ်းသွၼ်ၵေႃႈ ၽၢၵ်ႇထိုင်ပီႈၼွင်ႉၶဝ် ဢူၺ်းၵေႃႉဢူၺ်းသေႇၶဝ် ၼွင်ႉၼွင်ႉပီႈပီႈ ၸိူဝ်းၶဝ်ႈမႃးတူၺ်း ယူႇထုပ်ႉ ၼႆႉၶႃႈၼေႃႈ။ ၵေႃႈသင်ၸိူဝ်ႉဝႃႈ တူၺ်းယဝ်ႉ ထုၵ်ႇႁူမႅၼ်ႈၸႂ်ၼႆၵေႃႈ ယႃႇလိုမ်းတဵၵ်း သပ်ႉသၶရၢႆႉ ဢမ်ႇၼၼ်ၵေႃႈ တဵၵ်းတိတ်းတၢမ်းၼႆႉၶႃႈၼေႃႈ တႂ်ႈ ယူႇထုပ်ႉ ၶွင်ၶႃႈႁဝ်းၼႆႉၶႃႈၼေႃႈ။ ဢမ်ႇၼၼ်ၵေႃႈ ၵူတ်းလၢႆႉ ၵူတ်းသျႄးၼႆႉၶႃႈၼေႃႈ။ သင်ၸိူဝ်ႉဝႃႈ ၵူတ်းလၢႆႉပၼ်ၶႃႈႁဝ်းဢိတ်းၼိုင်ႈၼႆၵေႃႈ ၶႃႈႁဝ်းၵေႃႈတေလႆႈႁူႉဝႃႈ ၸွင်ႇမီးၵူၼ်းတူၺ်းၼမ်ယူႇႁႃႉ ၼႆၸိူင်ႉၼၼ်ၶႃႈၼႃႇ။ ၵေႃႈတေပဵၼ် သင်ၸိူဝ်ႉဝႃႈ မီးၵူၼ်းတူၺ်းၼမ်ၼႆၵေႃႈ တေၵႆႉၵႆႉႁဵတ်းၼႆၶႃႈၼေႃႈ၊ ႁဵတ်းဝီႇတီႇဢူဝ်ႇမၼ်းၶိုၼ်ႈမႃးပၼ် ပီႈၼွင်ႉၶဝ်ၼႆၶႃႈၼေႃႈ လႆႈႁဵၼ်းသွၼ် ၸိူဝ်းဢၼ်ၶႂ်ႈမေႃ လႄႈ ဢမ်ႇပႆႇမေႃၼႆၶႃႈၼေႃႈ။ သင်ၸိူဝ်ႉဝႃႈ ၵူၼ်းဢၼ်မေႃ ဢၼ်ၵႅင်ႇၵႂႃႇၶႃႈႁဝ်းၼႆၵေႃႈ ၶၢမ်ႈၵႂႃႇသေၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ႁဝ်းၶႃႈမႃးႁဵၼ်းသွၼ်ၵၼ်ၼႆၶႃႈၼေႃႈ၊ တွၼ်ႈၽိုၵ်းတႅမ်ႈသၢမ်ၼႆၶႃႈၼေႃႈ။ ပေႃးၶႃႈႁဝ်းတၼ်းၵေႃႈ တေမီးဝီႇတီႇဢူဝ်ႇမႂ်ႇမႂ်ႇမႃးၵူႈဝၼ်းၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈ ၶႃႈႁဝ်းတေမီး သရဢဝ် လႄႈ သရဢမ်ၼႆၶႃႈၼေႃႈ၊ မီးယူႇသွင်တူဝ်ၼႆၶႃႈၼေႃႈ၊ တေမႃးတႅမ်ႈၼႄပီႈၼွင်ႉၶဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ ၸိုဝ်ႈမၼ်းတေႁွင်ႉဝႃႈ သရဢဝ်ၼႆၶႃႈၼေႃႈ။ ဢၼ်ၼႆႉတေပဵၼ် ပေႃးပဵၼ်ဢၼ်ၼႆႉလၢႆလၢႆၼႆၵေႃႈ တေပဵၼ်သရဢေၼႆၶႃႈၼႃႇ၊ တေပဵၼ် ဢေသႂ်ႇၼၼ်ႉၶႃႈၼႃႇ၊ ပေႃးပဵၼ်ၵႂၢမ်းလိၵ်ႈတႆးႁဝ်းၶႃႈၼၼ်ႉၶႃႈၼႃႇ တေပဵၼ် ဢေသႂ်ႇ။ ၵူၺ်းၵႃႈ ပေႃးသွင်တူဝ်ၼႆႉမႃးပွင်ၵၼ်ၼႆၶႃႈၼႃႇ ဢၼ်ၼႆႉပဵၼ် ဢႃပွတ်းၼႆၶႃႈၼေႃႈ၊ သရဢႃၼႆၶႃႈ၊ သရဢေ ၵပ်းသရဢႃ။ ပေႃးသွင်ဢၼ်ၼႆႉမႃးပွင်ၵၼ် ယူႇတၢင်းၼႃႈတၢင်းလင် ယဝ်ႉၵေႃႈ မီးတူဝ်ဢၵ်ႉသွၼ် တူဝ်မႄႈမၼ်းယူႇၼႂ်းၵၢင်ၼႆၶႃႈၼႃႇ၊ မၼ်းၵေႃႈတေႁဵတ်းၵၢၼ်ပဵၼ် သရဢဝ်ၼႆၵေႃႈ ၶိုဝ်းပဵၼ် ဢ ဝ ၽႅတ်ႈ ၸမ်ႈၼႃႈၼႆၶႃႈၼႃႇ၊ ဢ ဝ ၽႅတ်ႈ ၸမ်ႈၼႃႈ ဢဝ်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၼႆႈၼႆၶႃႈၼႃႇ ဢ ဝ ၽႅတ်ႈ ၸမ်ႈၼႃႈ ဢဝ်ၼႆၶႃႈၼႃႇ၊ လိၵ်ႈထႆးၵေႃႈတေမီး သရဢေ တၢင်းၼႃႈၼႆၶႃႈၼေႃႈ၊ သရဢေ တၢင်းၼႃႈ ယဝ်ႉၵေႃႈတေမီးသရဢႃ တၢင်းလင်ၼႆၶႃႈၼေႃႈ။ ပွင်ၵၼ်ၵေႃႈတေဝႃႈ သရဢဝ်ၼႆၶႃႈ။ ႁဝ်းၶႃႈဢဝ် ဢ မႃး ဢေႃႈဢၢင်ႇၼႆၶႃႈၼေႃႈ၊ ဢေႃႈဢၢင်ႇမႃးသႂ်ႇၼႂ်းၵၢင်မၼ်းၼႆၵေႃႈ တေပဵၼ်သရဢဝ်ၼႆၶႃႈၼေႃႈ။ မၼ်းၵေႃႈတေမီးၵႃႈၼႆႉၵူၺ်းၼႆၶႃႈၼေႃႈ။ တေဢမ်ႇမီးဝႃႈ ဢေႃႈဢၢင်ႇသေ ဝေႃးဝႅၼ် ဝႃႈပဵၼ်ဢဝ် ၸိူင်ႉၼႆၼႆႉ တေဢမ်ႇမီးၼႆၶႃႈၼေႃႈ၊ လိၵ်ႈထႆးၼႆၶႃႈၼႃႇ။ မိူၼ်ၸိူင်ႉဝႃႈ ပီႈၼွင်ႉၶဝ်ၶႂ်ႈတႅမ်ႈဝႃႈ ဢဝ်ၼႆၼၼ်ႉၶႃႈၼႃႇ၊ ဢဝ် ဢေႃႈဢၢင်ႇ ယဝ်ႉၵေႃႈ တေဢဝ် ဝေႃးဝႅၼ် ၸိူင်ႉၼႆ ဢဝ်ၼႆႉ ဢမ်ႇလႆႈၼႆၶႃႈၼေႃႈ၊ ႁဵတ်းၸိူင်ႉၼႆ ဢဝ်ၼႆႉ ဢမ်ႇလႆႈၼႆၶႃႈၼေႃႈ။ ယဝ်ႉၵေႃႈတေႁဵတ်း ၵမ်းၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်တေႁဵတ်းၸိူင်ႉၼႆ တႅမ်ႈဝႃႈပဵၼ်ဢဝ်ၼႆၵေႃႈ ဢမ်ႇလႆႈၶႃႈၼႃႇ။ ဢၼ်ၼႆႉ တေဢမ်ႇမီးၼႆၶႃႈၼေႃႈ၊ တေပဵၼ်ဝႃႈ ဢူဝ်ႇ ၼႆၶႃႈၼေႃႈ။ ဢူဝ်ႇၼႆၵေႃႈ ဢမ်ႇၸႂ်ႈၼႆၶႃႈၼေႃႈ။ လိၵ်ႈထႆးၼႆႉ တေတႅမ်ႈၸိူင်ႉၼႆ ဢမ်ႇလႆႈၼႆၶႃႈ။ ပေႃးဝႃႈႁဝ်းၶႃႈၶႂ်ႈတႅမ်ႈဝႃႈ ဢဝ်ၼႆ မဝ်ၼႆ ၸိူင်ႉၼႆၶႃႈၼႃႇ၊ ႁဝ်းၶႃႈၵေႃႈတေလႆႈၸႂ်ႉသရဢဝ်ဢၼ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ ၶႂ်ႈလႆႈသဵင်သင်ၼႆၵေႃႈ ဢဝ်တူဝ်မႄႈလိၵ်ႈမၼ်းသႂ်ႇၼႂ်းၵၢင်ၼႆၶႃႈၼေႃႈ။ မိူၼ်ၸိူင်ႉၼင်ႇတီႈၼႆႈ ဢဝ်ၼႆၵေႃႈ ႁဝ်းၶႃႈဢဝ် ဢေႃႈဢၢင်ႇ တူဝ်ဢ သႂ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈၶဵၼ်ဝႃႈ မဝ်ၼႆၶႃႈၼေႃႈ၊ ပီႈၼွင်ႉၶဝ်ၵေႃႈ လူဝ်ႇမႃးလၢႆႈတူဝ်မႄႈလိၵ်ႈမၼ်းတီႈၼႆႈၵူၺ်းၼႆၶႃႈၼေႃႈ။ တူင်ႇတီႈ ဢ ဢေႃႈဢၢင်ႇၼႆႉ ႁဝ်းၶႃႈၵေႃႈဢဝ် မေႃးမႃႉ မႃးသႂ်ႇၼႆၶႃႈ၊ မၼ်းၵေႃႈတေပဵၼ် မဝ် ၼႆၵမ်းလဵဝ်ၼႆၶႃႈၼေႃႈ။ ဢၼ်ၼႆႉၵေႃႈ သရဢေ ယဝ်ႉၵေႃႈ သရဢႃ ယူႇတၢင်းၼႃႈတၢင်းလင် ယဝ်ႉၵေႃႈတေမီးတူဝ်တီႈဢွၵ်ႇသဵင် မေႃးမႃႉ ၼႆၶႃႈ၊ တေပဵၼ် မဝ် ၼႆၶႃႈၼေႃႈ။ ပွင်ၵၼ်သၢမ်ဢၼ်ၸိူင်ႉၼႆၵေႃႈ တေပဵၼ်ဝႃႈ မဝ် ၼႆၶႃႈၼေႃႈ။ မဝ်လဝ်ႈ မဝ်လူတ်ႉ မဝ်ၵႃး ၸိူင်ႉၼႆၵေႃႈ တေပဵၼ်ဢဝ် မဝ် တူဝ်ၼႆႉတႅမ်ႈၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ်ၶႂ်ႈလႆႈဝႃႈ လဝ် ၼႆၶႃႈၼႃႇ၊ ဢၼ်ၼႆႉၵေႃႈ ဢဝ် လ မႃးသႂ်ႇၼႂ်းၵၢင်ၼႆၶႃႈၼေႃႈ။ လဝ် ဢၼ်ၼႆႉၶႃႈ မိူၼ်ၸိူင်ႉဝႃႈ ပေႃးဝႃႈတႅမ်ႈၵႂၢမ်းတႆးႁဝ်းဝႃႈ လဝ်တႄႉၼႆ လဝ်ဝႃႈၼႆ ၵူၼ်းၸၢႆးလဝ်ၼၼ်ႉၶႃႈၼႃႇ၊ ဢၼ်ၼႆႉၵေႃႈ တေၸႂ်ႉလႆႈၸိူင်ႉၼႆ ဢဝ်ၸိူင်ႉၼႆတႅမ်ႈဢွၵ်ႇလႆႈယူႇၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် တေတႅမ်ႈဝႃႈ လဝ် ဢၼ်ၼႆႉၼႆၶႃႈၼႃႇ၊ ရဝ် ၼႆၶႃႈၼေႃႈ။ ပေႃးဝႃႈပဵၼ် ရဝ် ၼႆၵေႃႈ ၶိုဝ်းႁဝ်းတင်းမူတ်းၸိူင်ႉၼၼ်ၶႃႈၼႃႇၼေႃႈ။ တေပဵၼ်ဝႃႈ မူႇၸုမ်းႁဝ်း ႁဝ်းတင်းမူတ်းၸိူင်ႉၼႆၶႃႈၼေႃႈ။ ဢၼ်ၼႆႉ ရဝ် ၼႆၶႃႈၼေႃႈ။ သင်ၸိူဝ်ႉဝႃႈ ၶႂ်ႈလႆႈ ရဝ် ၼႆၵေႃႈ ဢဝ် ရေႃးရိူဝ်း ၼႆၶႃႈ သႂ်ႇၶဝ်ႈၵႂႃႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈလႆႈဢၼ်ၼႆႉဝႃႈ လဝ် ၼႆၵေႃႈ ဢဝ်ဢၼ်ၼႆႉၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉ ယွၼ်ႉပိူဝ်ႈဝႃႈ သွင်တူဝ်ၼႆႉ မေႃးမႃႉ ၵပ်း လႄႈ လေႃးလိင်း ၼႆၶႃႈၼႃႇ မၼ်းတေပဵၼ်သဵင်တႅမ်ႇၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် မၼ်းတေမီးပႃးသဵင်ၸမ်ႈၼႃႈၼႆၶႃႈၼေႃႈ။ မႃႉ ဝႃႉ ၽႅတ်ႈ ၸမ်ႈၼႃႈ မဝ်းၼႆၶႃႈ။ မၼ်းတေမီးၸမ်ႈၼႃႈ ယဝ်ႉၵေႃႈ ဢၼ်ၼႆႉၵေႃႈ တေပဵၼ် လဝ်းၼႆ။ ယွၼ်ႉပိူဝ်ႈဝႃႈ မၼ်းပဵၼ်သဵင်တႅမ်ႇၼႆၶႃႈ မေႃးၼႆၶႃႈ။ ဢေႇသေ မႃႉ ဢႃ ၸမ်ႈၼႃႈ မေႃး မၼ်းမီးသဵင်ၸမ်ႈၼႃႈပႃးၵေႃႈ တီႈဢၼ်ဢွၵ်ႇမႃးမၼ်းၼႆႉၵေႃႈ တေပဵၼ် မဝ်းၼႆ မၼ်းတေမီးသဵင်ၸမ်ႈၼႃႈပႃးၼႆၶႃႈၼေႃႈ။ ဢၼ်ၼႆႉၵေႃႈ လေႃးလိင်းၼႆ လေႃး ဢေႇသေ လႃႉ ၸမ်ႈၼႃႈ လေႃးၼႆၵေႃႈ တေပဵၼ်ပႃးၸမ်ႈၼႃႈၼႆၶႃႈ။ ပေႃးဝႃႈ ဢၼ်ၼႆႉ ၵေႃၵႆႇၼႆ ဢေႇသေ ၵ ဢႃ ၵေႃၼႆၵေႃႈၶႃႈ ဢမ်ႇပႃးၸမ်ႈၼႃႈၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ မၼ်းၵေႃႈ ၵ ဝႃႉ ၽႅတ်ႈ ၵဝ်ၼႆၵေႃႈၶႃႈၼေႃႈ ဢမ်ႇပႃးၸမ်ႈၼႃႈ မၼ်းဝႃႈ ၵဝ်းၼႆၶႃႈၼႃႇ။ တီႈၼႆႈၼႆႉ ဢမ်ႇဢွၵ်ႇသဵင်ဝႃႈ ၵဝ်းၼႆၶႃႈ။ ၵမ်းပီႈၼွင်ႉၶဝ်တေဝူၼ်ႉၵွင်ႈၼႆၶႃႈၼေႃႈ။ ဢၼ်ၼႆႉႁႅင်းလႄႈ သမ်ႉပဵၼ် မဝ်း၊ ဢၼ်ၼႆႉသမ်ႉပဵၼ် လဝ်းၼႆၶႃႈ။ ယဝ်ႉၵေႃႈ ဢၼ်ၼႆႉသမ်ႉႁႅင်း ဢမ်ႇၸႂ်ႈ ၵဝ်းၼႆၶႃႈၼေႃႈ။ ဢၼ်ၼႆႉတေဢမ်ႇၸႂ်ႈ ၵဝ်းၶႃႈၼႃႇ။ ယွၼ်ႉပိူဝ်ႈဝႃႈ ဢေႇသေ ၵ ဢႃ ၵေႃၼႆ ၸိုဝ်ႈမၼ်း မိူဝ်ႈႁဝ်းၶႃႈတေႁဵၼ်းသွၼ်ၼၼ်ႉၵေႃႈ ၸိုဝ်ႈမၼ်းႁွင်ႉဝႃႈ ဢမ်ႇၸႂ်ႈဝႃႈ ၵေႃးၵႆႇၼႆၶႃႈ၊ မၼ်းပဵၼ် ၵေႃၵႆႇၼႆၶႃႈၼေႃႈ။ ယွၼ်ႉပိူဝ်ႈၼၼ် တီႈၼႆႈၵေႃႈတေပဵၼ် ၵ ဝႃႉ ၽႅတ်ႈ ၵဝ်ၼႆၵူၺ်းၶႃႈၼေႃႈ၊ ဢမ်ႇဢွၵ်ႇသဵင်ဝႃႈ ၵဝ်းၶႃႈ။ တီႈၼႆႈၵေႃႈ သရႃႉဢဝ်ၼႆႉ မိူၼ်ၵၼ်ၼႆၶႃႈၼေႃႈ၊ ၵူၺ်းၵႃႈ ဢၼ်ၼႂ်းၵၢင်ၼႆႉ တေပဵၼ် ၵေႃၵႆႇၼႆၶႃႈၼေႃႈ။ ၵေႃႈမႃးပွင်ၵၼ်ၸိူင်ႉၼႆၵေႃႈ တေပဵၼ် ၵဝ်ၼႆၶႃႈၼေႃႈ။ ၵဝ် သင်ၸိူဝ်ႉဝႃႈ ပီႈၼွင်ႉၶဝ်သႂ်ႇ မႆႉဢဵၵ်ႇတီႈၼႆႈၵေႃႈ တေပဵၼ် ၵဝ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ဢၼ်ၼႆႉပဵၼ် ၵဝ်ၼႆၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ် သႂ်ႇမႆႉဢဵၵ်ႇတၢင်းၼိူဝ်ၼၼ်ႉၶႃႈၼႃႇ ၵေႃႈတေပဵၼ် ယၵ်း ၵဝ်ႇၼႆၶႃႈၼေႃႈ။ ၵေႃႈ ဢၼ်ၼႆႉ ႁဝ်းၶႃႈၸင်ႇတေမႃးသပ်းလႅင်းၵၼ် တူၼ်သဵင်မၼ်း တီႈၼႂ်းထႅင်ႈၶလိပ်ႉၼိုင်ႈၼႆၶႃႈၼေႃႈ။ ဢေႃႈၶႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈလႆႈ ငဝ်းၼႆၵေႃႈၶႃႈၼႃႇ၊ ဢၼ်ၼႆႉ ငေႃးငူးၼႆႉ ဢေသႂ်ႇ င ဢႃ ၸမ်ႈၼႃႈ ငေႃးၼႆႉ မၼ်းတေပဵၼ်သဵင်တႅမ်ႇၶႃႈၼေႃႈ။ တီႈၼႆႈၵေႃႈ တေပႃးၸမ်ႈၼႃႈၼႆၶႃႈ ငဝ်းၼႆၶႃႈၼႃႇ။ ပေႃးၶႂ်ႈလႆႈဝႃႈ ငဝ်းၼႆၵေႃႈ တေတႅမ်ႇၸိူင်ႉၼႆၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ငဝ်းတူင်ႉၼႆၵေႃႈ ငဝ်းၵူၼ်းႁဝ်းၼၼ်ႉၶႃႈၼႃႇ။ ၵေႃႈ ငဝ်းၼႆၵေႃႈ တေဢဝ် ငဝ်း ၸိူင်ႉၼႆတႅမ်ႇၼႆၶႃႈၼေႃႈ။ ငဝ်းၼႆၶႃႈ ဢေသႂ်ႇ င ဢႃ ၸမ်ႈၼႃႈ ငဝ်းၼႆၵေႃႈ ႁဝ်းၶႃႈသႂ်ႇဢၼ်ၼႆႉ တၢင်းၼႃႈတၢင်းလင် ယဝ်ႉၵေႃႈ ဢဝ် ငေႃးငူး မႃးသႂ်ႇၼႂ်းၵၢင်ၼႆၶႃႈၼေႃႈ။ မိူၼ်ၸိူင်ႉၼႆၼႆၶႃႈၼေႃႈ။ ဢၼ်ၼႆႉၵေႃႈ တေပဵၼ် ငဝ်းၼႆၶႃႈ။ ဢေႃႈၶႃႈ ဢၼ်ၼႆႉၵေႃႈ တေပဵၼ်လွင်ႈ လွင်ႈသရႃႉဢဝ်ၼႆၶႃႈၼေႃႈ။ ႁဝ်းၶႃႈၵေႃႈ ၵႂႃႇထႅင်ႈဢၼ်ၼိုင်ႈၼႆၶႃႈၼေႃႈ။ ဢေႃႈၶႃႈ ၵမ်းၼႆႉ ႁဝ်းၶႃႈၵေႃႈ တေမႃးတီႈ သရႃႉဢမ်ႇၼႆၶႃႈၼေႃႈ။ ဢၼ်ၼႆႉၶႃႈၼႃႇ တေပဵၼ် သရႃႉဢမ်ႇၼႆၶႃႈ။ ဢမ်ႇၼႆၼၼ်ႉၵေႃႈ တေပဵၼ် ၸိူင်ႉၼႆၼႆၶႃႈၼေႃႈ။ ဢၼ်ပဵၼ် တၢင်ႇတၢင်းၼိူဝ်မဵတ်ႉၼိုင်ႈၼႆၶႃႈ။ ယဝ်ႉၵေႃႈ တေပဵၼ် ဢႃပွတ်းၼႆၶႃႈ သရႃႉဢႃၼႆၶႃႈၼႃႇ။ တီႈၼႆႈ တီႈတူဝ်ဢၼ်တႅတ်ႉဢၼ်ၼႆႉၼႆၶႃႈၼႃႇ သႂ်ႇတူဝ်လႂ်ၵေႃႈလႆႈၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ပီႈၼွင်ႉၶဝ် ဢ မႃႉၽႅတ်ႈ ၸမ်ႈၼႃႈ ဢမ်ႇၼႆၶႃႈၼေႃႈ။ ၵေႃႈ ဢဝ် ဢေႃးဢၢင်ႇသေၼႆၶႃႈၼေႃႈ မႃးသႂ်ႇ ဢၼ်တၢင်ႇတၢင်းၼိူဝ်သေ တင်းဢၼ်ၼႆႉ တေၸွမ်းၵၼ်မႃးပဵၼ်ၵူႈၼႆၶႃႈၼေႃႈ။ ဢေႃႈၶႃႈ သႂ်ႇၸိူင်ႉၼႆဝႃႈပဵၼ်ဢမ်ႇၼႆၶႃႈၼႃႇ။ မိူၼ်ၸိူင်ႉ ဢေႃးဢၢင်ႇ ယဝ်ႉၵေႃႈ ပွင်းလေႃး ဢၼ်ၼႆႉၼႆၶႃႈၼေႃႈ။ ပွင်းလေႃး ဢၼ်ၼႆႉ ၵူႈၼိုင်ႈၼႆၶႃႈ ၵေႃႈတေပဵၼ်ဢမ်ႇၼႆၶႃႈၼေႃႈ။ သရႃႉဢမ်ႇၼႆၶႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈလႆႈဝႃႈ ၵမ်းၼႆၵေႃႈ တီႈဢၼ် ဢေႃးဢၢင်ႇၼႆႉၵေႃႈ ဢဝ် ၵေႃးၵႆႇသႂ်ႇၼႆၶႃႈ။ ဢၼ်ၼႆႉၵေႃႈပဵၼ် ၵမ်းၼႆၶႃႈၼေႃႈ။ ၵမ်းၼႆၶႃႈ ၵမ်း ဢဝ် ၵေႃးၵႆႇ ယဝ်ႉၵေႃႈ သႂ်ႇတူဝ်ၼႆႉၼႆၶႃႈၼေႃႈ။ ယဝ်ႉၵေႃႈ သင်ၸိူဝ်ႉဝႃႈ ပီႈၼွင်ႉၶဝ် ၶႂ်ႈတႅမ်ႈၸိုဝ်ႈဝႃႈ ၶမ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ ၼၢင်းၶမ်း ၸိူဝ်းၼႆႉၵေႃႈ ဢဝ်ဢၼ်ၼႆႉတႅမ်ႈလႆႈၼႆၶႃႈၼေႃႈ။ ၶေႃးၶႂၢႆးၼႆၶႃႈ။ တီႈၼႆႈၶႃႈ ႁဝ်းတႅမ်ႈၽိတ်းဝႆႉၼႆၶႃႈၼေႃႈ။ ဢၼ်ၼႆႉတေပဵၼ် ၶေႃးၶႂၢႆးၼႆၶႃႈၼေႃႈ။ တေပဵၼ် ၶမ်းၼႆၶႃႈ။ ယဝ်ႉၵေႃႈ တီႈၼႆႈတေပဵၼ် လေႃးလိင်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် ၶမ်းၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၶႃႉၼႆၶႃႈ။ ယဝ်ႉၵေႃႈတေပဵၼ် ဢၼ်ၼႆႉ သရႃႉဢမ်ႇၼႆၶႃႈၼေႃႈ။ ဢဝ်ပွင်းလဝ်းၵၼ်ၵေႃႈတေပဵၼ် ၶမ်းၼႆၶႃႈၼေႃႈ။ ပေႃးဝႃႈႁဝ်းၶႃႈလၢတ်ႈဝႆးဝႆးၼႆၶႃႈၼႃႇ မၼ်းတေပဵၼ် ၶႃႉဢမ်ႇ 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 ၶႃႉဢမ်ႇၼႆၶႃႈၼေႃႈ။ ပေႃးဝႃႈ ၶႃႉဢမ်ႇ ၶႃႉဢမ်ႇၼႆ လၢတ်ႈဝႆးဝႆး မၼ်းၵေႃႈတေဢွၵ်ႇသဵင်ပဵၼ်ဝႃႈ ၶမ်းၼႆၶႃႈ။ ဢေႃႈၶႃႈ မိူၼ်ၸိူင်ႉတီႈၼႆႈၼႆႉၵေႃႈ ႁဝ်းၶႃႈၶႂ်ႈလႆႈဝႃႈ လမ်းၼႆၶႃႈၼေႃႈ။ မၼ်းပဵၼ်သဵင်တႅမ်ႇမိူၼ်ၵၼ်ၼႆၶႃႈၼေႃႈ။ လေႃးလိင်းၼႆႉၶႃႈ။ သင်ၸိူဝ်ႉဝႃႈ ဢၼ်ၼႆႉၵေႃႈတေပဵၼ် ၶေႃးၶႂၢႆးၼႆၶႃႈၼေႃႈ။ ၶေႃး ဢေသႂ်ႇ ၶႃႉ ၸမ်ႈၼႃႈ ၶေႃးၼႆၶႃႈၼေႃႈ။ ဢၼ်ၼႆႉပဵၼ် ၶေႃးၶႂၢႆး ပႃးၸမ်ႈၼႃႈၼႆၶႃႈ။ သင်ၸိူဝ်ႉဝႃႈ တီႈၼႆႈၼႆႉၵေႃႈတေပဵၼ် လမ်းၼႆၶႃႈၼေႃႈ။ ၵေႃႈသႂ်ႇ လေႃးလိင်း ယဝ်ႉၵေႃႈ သရႃႉဢမ်ႇၼႆၶႃႈၼေႃႈ။ ပွင်းၵၼ်သွင်တူဝ်ၵေႃႈ လဢမ်ႇ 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 လဢမ်ႇၼႆမိူၼ်ၵၼ်ၼႆၶႃႈၼေႃႈ။ ဝႃႈ လဢမ်ႇၼႆ ပေႃးလၢတ်ႈဝႆးဝႆးၵေႃႈတေပဵၼ် လမ်းၼႆၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉၵေႃႈတေပဵၼ် လမ်းၼႆၶႃႈၼေႃႈ။ သင်ၸိူဝ်ႉဝႃႈ ပီႈၼွင်ႉၶဝ် ၵႃႈၼႆႉ ၶႂ်ႈတႅမ်ႈဝႃႈ ၼၢင်းၶမ်းၼႆၶႃႈၼေႃႈ။ မိူၼ်ၸိူင်ႉပိူၼ်ႈၸႂ်ႉႁဝ်းၶႃႈတႅမ်ႈၸိုဝ်ႈၼႆၶႃႈၼေႃႈ။ မိူၼ်ၸိူင်ႉၶႃႈပဵၼ် ၼၢင်းၶမ်းၼႆၵေႃႈ သႂ်ႇ ၼ ဢႃပွတ်း င ၽႅတ်ႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၼၢင်းၼႆၶႃႈၼႃႇ။ ယဝ်ႉၵေႃႈ ၶမ်း ဢၼ်ၼႆႉၵေႃႈ သႂ်ႇလႆႈၼႆၶႃႈၼေႃႈ။ ဢၼ်ၼႆႉၵေႃႈတေပဵၼ် ၼၢင်းၶမ်းၼႆၶႃႈၼေႃႈ။ မိူၼ်ၸိူင်ႉဝႃႈ သႂ်ႇ ၼၢင်းလမ်းၼႆၵေႃႈ ၵႃႈၼႆႉၵေႃႈတေပဵၼ် လေႃးလိင်းၼႆၶႃႈၼေႃႈ။ ဢၼ်ၼႆႉၵေႃႈတေ မိူဝ်ႈၼႆႉၵေႃႈတေ ပေႃးၵႃႈၼႆႉၵွၼ်ႇၼႆၶႃႈၼေႃႈ။ သင်ၸိူဝ်ႉဝႃႈ ၼမ်ၼႆၵေႃႈ ဝီႇတီႇဢူဝ်ႇၶလိပ်ႉႁဝ်းၶႃႈတေယၢဝ်းၼႆၶႃႈၼေႃႈ။ ဢဝ်ဝၼ်းဢိတ်းဢိတ်းၼႆၶႃႈၼေႃႈ။ ၵူၼ်းႁဵၼ်းၸွမ်းမၼ်းၵေႃႈတေ ဢမ်ႇပေႃးလႆႈသုၵ်ႉသၵ်ႉၼႆၶႃႈၼေႃႈ။ တွင်းၵႂႃႇ ၼိုင်ႈဝၼ်း ၼိုင်ႈတူဝ် သွင်တူဝ်ၼႆၶႃႈၼေႃႈ။ ဢေႃႈၶႃႈ မိူဝ်ႈၼႆႉၵေႃႈတေဝႆႉၵႃႈၼႆႉၼိုင်ႈၼႆၶႃႈၼေႃႈ။ ယႃႇလိုမ်းတဵၵ်းတိတ်းတၢမ်း မိူၼ်ၸိူင်ႉၼင်ႇၶႃႈႁဝ်းလၢတ်ႈတၢင်းၼိူဝ်ၼၼ်ႉၼႆၶႃႈၼေႃႈ။ ယႃႇလိုမ်းၵူတ်းလၢႆႉ ၵူတ်းသျႄးပၼ်ၼႆၶႃႈၼေႃႈ။ မိူဝ်ႈႁႂ်ႈ ပီႈၼွင်ႉၶဝ် ၸိူဝ်းဢၼ်ဢမ်ႇပႆႇမေႃၼၼ်ႉ လႆႈႁဵၼ်းလႆႈသွၼ်ၼႆၶႃႈၼေႃႈ။ ၸွမ်းၼင်ႇၶႃႈႁဝ်းၶဝ်ႈၸႂ်ၼၼ်ႉတႄႉၵေႃႈ တေဢဝ်မႃးၶိုၼ်ႈပၼ်ယူႇၼႆၶႃႈၼေႃႈ။ သင်ၸိူဝ်ႉမီးၶၢဝ်းယၢမ်းတၼ်းၼႆၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၵူႈၵေႃႉၵူႈၵူၼ်းၼႆၶႃႈၼေႃႈ။ မႂ်ႇသုင်ၶႃႈ။